မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းႁွမ်ၶိူဝ်းလႅင်းၼႆၶႃႈ။ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ တပ်ႉမ 66 လႄႈ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ပဵၼ်ပၢင်တိုၵ်းယိုဝ်းၵၼ် တီႈၸႄႈဝဵင်းၽႃႇၵၢၼ်ႉ ၼႂ်းၸႄႈမိူင်းၶၢင် ႁၢဝ်ႈႁႅင်းလၢႆလၢႆတီႈ။ ၵူၼ်းဝၢၼ်ႈဢၼ်လႆႈပၢႆႈၽေးၼႆၵေႃႈ မီးၼပ်ႉဢၼ်ႁူဝ်ႁဵင်မၼ်း။ လုၵ်ႈဢွၼ်ႇႁူင်းႁဵၼ်းလႄႈ ၶူးသွၼ် ဢိၵ်ႇတင်းၵူၼ်းဝၢၼ်ႈ ၸိူဝ်းဢၼ်တိုၵ်ႉၶမ်ဝႆႉယူႇ ၼႂ်းၵႄႈပၢင်တိုၵ်းၼႆၵေႃႈ မီးၵူၼ်းႁိမ်းမွၵ်ႈ 1000 ၵေႃႉ ဝႃႈၼႆ။ ဝၢႆးသေ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA တပ်ႉၵွင် 6 ၽၢႆႇတႂ်ႈၵုမ်းၵမ် တပ်ႉမႁႃ 2 တီႉၺွပ်းတွင်ႈထၢမ် ၽွင်းလူင်ၽၢႆႇသဵၼ်ႈတႃႈသၢႆတၢင်း ၼႂ်းၸႄႈမိူင်းၶၢင်ဝႆႉ ၸူဝ်ႈၵႅပ်ႉသေ တီႉဢဝ်တူဝ်လိၵ်ႈၽၢႆႇႁူမ်ႇလူမ်ႈ သၢမ်ၵေႃႉ ၵႂႃႇၵုမ်းၶင်ဝႆႉ မိူဝ်ႈပူၼ်ႉမႃး ဝၼ်းထီႉ 14 ယဝ်ႉသေ တင်ႈတႄႇဝၼ်းထီႉ 15 ယၢမ်းႁူဝ်ၼႂ်ၸဝ်ႉ မွၵ်ႈ 5 မူင်းပၢႆၼၼ်ႉမႃး တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ တပ်ႉမ 66 ၸႂ်ႉၶိူင်ႈလူင် ပိုတ်းယိုဝ်းၸူး တီႈတပ်ႉပၢင်သဝ်း KIA တပ်ႉၵွင် 6 ဢၼ်မီးႁိမ်းၼမ်ႉဢူးလူး ဝဵင်းၽႃႇၵၢၼ်ႉ မၢၵ်ႇလူင်မွၵ်ႈ 60 လုၵ်ႈ ထပ်ႉၵၼ်ဢွၼ်တၢင်းသေ သွင်ၽၢႆႇလႆႈပဵၼ်ပၢင်တိုၵ်းယိုဝ်းၵၼ်မႃးႁၢဝ်ႈႁႅင်း။ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ သိုပ်ႇဢဝ်ႁႅင်းသိုၵ်း လေႃႇၶိုၼ်ႈတိုၵ်းထႅင်ႈတင်းၼမ်လႄႈ ႁူပ်ႉသိမ်းလႆႈ တပ်ႉပၢင်သဝ်း KIA တပ်ႉၵွင် 6 ဢၼ်မီးႁိမ်းဝၢၼ်ႈဢွင်ႇပလေး ၼႂ်းဢိူင်ႇလူင်ၶၢင်းသေ ပၢင်တိုၵ်းသွင်ၽၢႆႇ လႆႈယဵၼ်ၵႂႃႇ ယၢမ်းႁူဝ်ၶမ်ႈ 17 မူင်းၼၼ်ႉ ၵႅပ်ႉၼိုင်ႈ မၢၵ်ႇလူင် 81 mm လႄႈ 105 mm ဢၼ်သိုၵ်းမၢၼ်ႈပိုတ်းယိုဝ်းၸႂ်ႉၼႂ်းပၢင်တိုၵ်းၼႂ်တေႃႇၶမ်ႈၼၼ်ႉ တေမီးမွၵ်ႈ 200 လုၵ်ႈ ႁိမ်းႁွမ်းၼႆႉၼႆ ၽူႈမီးၸၼ်ႉၼႂ်းတပ်ႉသိုၵ်း KIA တပ်ႉၵွင် 6 ၵေႃႉၼိုင်ႈ လၢတ်ႈၸိူင်ႉၼင်ႇၼႆၶႃႈ။ ယွၼ်ႉတပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ၸႂ်ႉၶိူင်ႈၵွင်ႈၵၢင်ႇ မၢၵ်ႇလူင် ပိုတ်းယိုဝ်းၼမ်လိူဝ်ႁႅင်းလႄႈ ၵူၼ်းၽၢႆႇတပ်ႉသိုၵ်း KIA ၶဝ် တေၸၢင်ႈမီးလွင်ႈလူႉသုမ်းၵႂႃႇ ၼႂ်းပၢင်တိုၵ်းၼၼ်ႉ တင်းၼမ်ၼႆ ၵူၼ်းမိူင်းၼႂ်းပိုၼ်ႉတီႈၼၼ်ႉ လၢမ်းၶၢတ်ႈၼင်ႇၼႆ။ ဝၢႆးပၢင်တိုၵ်းယဵၼ်ယဝ်ႉ ၵႅပ်ႉၼိုင်ႈ ယၢမ်းၵၢင်ၶမ်ႈ 19 မူင်းပၢႆၼၼ်ႉ မီးၵူၼ်းဢမ်ႇႁူႉၸၵ်းၵေႃႉ ၶပ်းလူတ်ႉၶိူင်ႈသေ ဢဝ်မၢၵ်ႇတႅၵ်ႇၵႂႃႇပွႆႇဝႆႉတီႈၼႃႈႁူင်းပလိၵ်ႈမၢၼ်ႈ ဢၼ်မီးႁႅင်းၵူၼ်းမွၵ်ႈ 20 ၵေႃႉပၢႆ ပႂ်ႉဝႆႉ ဢၼ်မီးၼႂ်းဢိူင်ႇဝၢၼ်ႈလူင်ၶၢင်း ၸႄႈဝဵင်းၽႃႇၵၢၼ်ႉလႄႈ ၸၢၵ်ႈမၢၵ်ႇတႅၵ်ႇ တိူဝ်ႉၺႃးၵူၼ်းႁိူၼ်း ၼႂ်းႁူင်းပလိၵ်ႈမၢၼ်ႈ မၢတ်ႇၸဵပ်းသီႇၵေႃႉ။ ၼႂ်းၼၼ်ႉ ၸၢႆးသွင်ၵေႃႉ ယိင်းသွင်ၵေႃႉ။ တႃႇၼၢင်းယိင်းၼိုင်ႈၵေႃႉတႄႉ ယွၼ်ႉၸၢၵ်ႈမၢၵ်ႇတႅၵ်ႇ တိူဝ်ႉၺႃးႁၢဝ်ႈႁႅင်းဢိတ်းၼိုင်ႈလႄႈ မိူဝ်ႈလဵဝ်ၵေႃႈ လႆႈသူင်ႇတူဝ်ၵႂႃႇၶိုၼ်ႈႁူင်းယႃဝႆႉတီႈၽႃႇၵၢၼ်ႉ ဝႃႈၼႆ။ တေႃႇထိုင်ဝၼ်းထီႉ 6 ၵၢင်ၼႂ်ၼႆႉၵေႃႈ သဵင်ၵွင်ႈသဵင်မၢၵ်ႇ သွင်ၽၢႆႇတိုၵ်ႉတႅၵ်ႇယူႇ တီႈပွတ်းၼမ်ႉဢူးလူးၼၼ်ႉ ပဵၼ်ၵမ်းပဵၼ်ၵမ်း။ တီႈၼႂ်းဝဵင်းၽႃႇၵၢၼ်ႉၼႆႉၵေႃႈ မၢၵ်ႇတႅၵ်ႇထႅင်ႈႁူၵ်းပွၵ်ႈ ဝႃႈၸိူင်ႉၼင်ႇၼႆ။ ၽၢႆႇၼိုင်ႈၵေႃႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ထႅင်ႈ တီႈတပ်ႉပၢင်သဝ်း တပ်ႉမတႄး ႁိမ်းငဝ်ႈငုၼ်းသိုၵ်း KIA တပ်ႉၵွင် 26 ၼင်ႇၵဝ်ႇ။ ယွၼ်ႉပၢင်တိုၵ်းတင်းသွင်ၽၢႆႇသေ ႁူင်းႁဵၼ်း ၵၢတ်ႇၵၢၼ်ၶုတ်းသႅင်ၶဵဝ်လႄႈ သဵၼ်ႈတၢင်းၵႃး မြစ်ကြီးနား ၵႂႃႇမႃး ၽႃႇၵၢၼ်ႉၸိူဝ်းၼၼ်ႉၼႆၵေႃႈ သိုၵ်းမၢၼ်ႈၶဝ် လႆႈဢိုတ်းဝႆႉၸူဝ်ႈၵႅပ်ႉ ဝႃႈၸိူင်ႉၼႆ။ ၵူၼ်းဝၢၼ်ႈၵူၼ်းသူၼ် ဢၼ်မီးၼႂ်းဢိူင်ႇဝၢၼ်ႈလူင်ၶၢင်း မိူၼ်ၸိူင်ႉၼင်ႇ ဝၢၼ်ႈဢွင်ႇပလေး၊ ဢိၼ်ႇသီႇ၊ ပေႃႇသႃႇတီး၊ တၢၼ်ႇၵွင်ႇ ၸႃႉၵႂႃႇ ၵူၼ်းဝၢၼ်ႈၼႂ်းပိုၼ်ႉတီႈတင်းသဵင်ႈလႄႈ ၵူၼ်းႁဵတ်းၵၢၼ်ၶုတ်းသႅင်ၶဵဝ် တီႈၽႃႇၵၢၼ်ႉၶဝ်ၸိူဝ်းၼၼ်ႉၼႆၵေႃႈ လႆႈပၢႆႈၶဝ်ႈၵႂႃႇသွၼ်ႈယူႇၸွမ်း ၼႂ်းၵျွင်းၽြႃးၶရိတ်ႉလႄႈ ၵျွင်းၽြႃးပုတ်ႉ ဢၼ်မီးႁိမ်းၸမ်ၼၼ်ႉသေ ယူႇၵိၼ်ၶၢမ်ႇတၢမ်ႇၵတ်းဝႆႉယူႇတီႈၼၼ်ႈၵေႃႈ မီးၵူၼ်းၼပ်ႉဢမ်ႇႁူဝ်ႁဵင်မၼ်း။ ၼႂ်းဝၢၼ်ႈဢွင်ႇပလေး ဝၢၼ်ႈတၵွင်း ဢၼ်မီးလင်ႁိူၼ်း 400 ပၢႆၼၼ်ႉ မီးလုၵ်ႈဢွၼ်ႇႁူင်းႁဵၼ်း 200 ပၢႆ၊ ၶူးသွၼ်ႁူင်းႁဵၼ်း 21 ၵေႃႉလႄႈ ၵူၼ်းဝၢၼ်ႈၵူၼ်းသူၼ် 700 ပၢႆပၢႆ တိုၵ်ႉၶမ်ဝႆႉယူႇၼႂ်းၵႄႈပၢင်တိုၵ်း။ တႃႇတေၶဝ်ႈၵႂႃႇၸွႆႈထႅမ်ဢွၵ်ႇမႃးၶိုၼ်းၼၼ်ႉၼႆၵေႃႈ သိုၵ်းမၢၼ်ႈၶဝ်ဢမ်ႇပၼ်ၶဝ်ႈၵႂႃႇၸွႆႈၼႆ ၵူၼ်းၼႂ်းၸုမ်းၽၢႆႇတူင်ႇဝူင်းၵူၼ်း လၢတ်ႈၸိူင်ႉၼင်ႇၼႆ။ ၽၢႆႇၼိုင်ႈၵေႃႈ ယွၼ်ႉသဵၼ်ႈတႃႈသၢႆတၢင်း တႃႇၵႂႃႇမႃးၸိူဝ်းၼၼ်ႉၼႆၵေႃႈ ထုၵ်ႇသိုၵ်းမၢၼ်ႈႁႄႉဢိုတ်းဝႆႉလႄႈ လွင်ႈတေတေႃႉၶဝ်ႈၼမ်ႉတၢင်းၵိၼ် ၶူဝ်းၼုင်ႈတၢင်းဝႆ ၽႃႈႁူမ်ႇၶူဝ်းၼွၼ်း တႃႇတေၶဝ်ႈၵႂႃႇၸွႆႈထႅမ်ၵူၼ်းပၢႆႈၽေး ၸိူဝ်းဢၼ်မီးတီႈဝတ်ႉၸိူဝ်းၼၼ်ႉၼႆၵေႃႈ ဢမ်ႇပႆႇၸၢင်ႈၼႆ ၵူၼ်းၼႂ်းမုၵ်ႉၸုမ်းသႃႇသၼႃႇၶရိတ်ႉ ၸိူဝ်းဢၼ်ႁၢင်ႈႁႅၼ်းတေၵႂႃႇၸွႆႈထႅမ်ၵူၼ်းပၢႆႈၽေးၼၼ်ႉ လၢတ်ႈၸိူင်ႉၼင်ႇၼႆ။ မိူဝ်ႈပူၼ်ႉမႃး ပီ 2012 ၼၼ်ႉၵေႃႈ ယွၼ်ႉပၢင်တိုၵ်းသွင်ၽၢႆႇ ပဵၼ်ၼႂ်းပိုၼ်ႉတီႈ တီႈၸႄႈဝဵင်းၽႃႇၵၢၼ်ႉၼၼ်ႉသေ သဵၼ်ႈတၢင်းၵႃးလူင် မြစ်ကြီးနား မိူင်းၵွင်း ၽႃႇၵၢၼ်ႉ ၸိူဝ်းၼၼ်ႉၼႆၵေႃႈ လႆႈဢိုတ်းဝႆႉႁိုင်ယူႇ မွၵ်ႈ 1 ဝူင်ႈၼင်ႇၵဝ်ႇ။ ၼႂ်းလိူၼ်ၸၼ်ႇၼဝႃႇရီႇ ဝၼ်းထီႉ 12၊ 13 ၽွင်းၽူႈယႂ်ႇၵူၼ်းလူင် ၸိုင်ႈမိူင်းလႄႈ ၽူႈၼမ်းၵၢၼ်မိူင်းသုင်သုတ်းၶဝ် ႁူပ်ႉထူပ်းဢုပ်ႇဢူဝ်းၵၼ် ပိူဝ်ႈတႃႇလူင်းလၢႆးမိုဝ်း ၵိုတ်းယိုဝ်းလႆႈ ပတ်းပိုၼ်ႉၸိုင်ႈမိူင်းလႄႈ တႃႇသၢင်ႈလွင်ႈငမ်းယဵၼ်ၸိုင်ႈမိူင်းဝႆႉယူႇၼၼ်ႉ ယူႇတီႈၽၢႆႇတပ်ႉသိုၵ်းလူင်ပွင်ၸိုင်ႈမၢၼ်ႈ သမ်ႉသိုပ်ႇၶဝ်ႈထိူၼ်ႇ ဢဝ်ႁႅင်းသိုၵ်းလေႃႇတိုၵ်း တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA တပ်ႉၵွင် 4 ဢွၼ်တၢင်းသေ သွင်ၽၢႆႇလႆႈပဵၼ်ပၢင်တိုၵ်းယိုဝ်းၵၼ်ထႅင်ႈ ႁၢဝ်ႈႁႅင်း တီႈပွတ်းမိူင်းပေႃႉ မိူင်းပူဝ်း ၼႂ်းၵႄႈၵၢင်ၸႄႈတွၼ်ႈမူႇၸေႊ လႄႈ ၸႄႈဝဵင်းၵူတ်ႉၶၢႆ ၼႂ်းၸိုင်ႈတႆးပွတ်းႁွင်ႇၼၼ်ႉၼင်ႇၵဝ်ႇ။ ပိၵ်ႉမၢၼ်ႈသၢမ်ၵေႃႉ ဢၼ်ထုၵ်ႇတီႉၺွပ်းၵႂႃႇၼၼ်ႉၼႆၵေႃႈ ယူႇတီႈတပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ၶဝ် မီးလွင်ႈႁၢင်ႈႁႅၼ်း ဢၢင်ႈသူင်ႇတူဝ်ဢၢပ်ႈပၼ်ၶိုၼ်းလီလီယူႇၼႆသေတႃႉၵေႃႈ ၵူၺ်းၵႃႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ သမ်ႉၵိုင်ႉၵၢင်ႉၶဝ်ႈလေႃႇတိုၵ်းၶဝ်လႄႈ တေႃႇထိုင်မိူဝ်ႈလဵဝ် ပလိၵ်ႈမၢၼ်ႈသၢမ်ၵေႃႉၼၼ်ႉ တပ်ႉၵွင် 6 KIA ၶိုၼ်းလႆႈမႄးၵုမ်းၶင်ဝႆႉမိူၼ်ၵဝ်ႇၼႆ။ ၵဵဝ်ႇၵပ်းလွင်ႈၼႆႉ ယူႇတီႈၸုမ်းၵႄႈလိတ်ႈပၼ်ႁႃ ၽၢႆႇ KIO ၶဝ်ၵေႃႈ လႆႈတႅမ်ႈလိၵ်ႈပွင်ႇလႅင်းၵႂႃႇၼႄ တီႈၸဝ်ႈသိုၵ်းလူင်တၢၼ်းဢွင်ႇ ဢၼ်ပဵၼ်ႁူဝ်ၼႃႈၸုမ်းၵႄႈလိတ်ႈပၼ်ႁႃ ၼႂ်းၶေႃႇမတီႇၶိုင်ပွင်လွင်ႈငမ်းယဵၼ် ၸၼ်ႉၸိုင်ႈမိူင်းႁူမ်ႈတုမ် UPWC ၶဝ်သေ ႁဵတ်းၽိုၼ်မိူၼ်မၼ်း ပွင်ႇလႅင်းၵႂႃႇပႃးတီႈၽွင်းလူင်မိူင်းႁူမ်ႈတုမ် ဢူးဢွင်ႇမိၼ်း လႄႈ ၽၢႆႇၵဵဝ်ႇၶွင်ႈၶဝ်ၼင်ႇၵဝ်ႇဝႃႈၼႆ။ လွင်ႈၵႅင်ႇၶႅင်ၵၢၼ်သိုၵ်းတင်းသွင်ၽၢႆႇၼႆႉ ပဵၼ်မႃးတင်ႈတႄႇမိူဝ်ႈသိုၵ်းမၢၼ်ႈ ဢဝ်မၢၵ်ႇလူင် 105 mm ပိုတ်းယိုဝ်းသႂ်ႇ တီႈႁူင်းႁဵၼ်းၽိုၵ်းသွၼ်ၵၢၼ်သိုၵ်း တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ဢၼ်မီးႁိမ်းငဝ်ႈငုၼ်းတိူင်းသိုၵ်း လၢႆႇၸႃႇ မိူဝ်ႈပူၼ်ႉမႃးၼႂ်းပီ 2014 လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 19 ၼၼ်ႉသေ ႁဵတ်းႁႂ်ႈၽူႈမီးၸၼ်ႉဢွၼ်ႇ ၸိူဝ်းၶိုၼ်ႈသိုၵ်းၽွၼ်ႉၵၢၼ် လႆႈတၢႆထင်တီႈၵႂႃႇ 23 ၵေႃႉၼၼ်ႉၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇငၢဝ်းတႆးလွတ်ႈလႅဝ်းႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။